မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း တၢင်းပွတ်းတွၼ်ႈလႅၼ်လိၼ် လႄႈ ၶၢဝ်ႇငၢဝ်းတီႈမိူင်းတႆးပွတ်းႁွင်ႇ ပႃးၸဵမ် တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းဢွၼ်တၢင်းၶႃႈ။ ၼႆႉၵေႃႈ ပၢင်တိုၵ်းတၢင်းပွတ်းတွၼ်ႈလႅၼ်လိၼ် ပဵၼ်ႁၢဝ်ႈႁႅင်းဝႆႉၼႆၶႃႈဢေႃႈ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ မႃးပွႆႇမၢၵ်ႇ ႁိမ်းၸမ်လႅၼ်လိၼ်ႁႅင်းဝႃႈၼႆ မိူဝ်ႈဝၼ်းထီႉ 21 လိူၼ်ထူၼ်ႈထီႉ 4 ပီ 2025 ၶႃႈ။ ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇၶႃႈၼေႃႈ ၵေႃႈလႆႈလူင်းပိုၼ်ႉတီႈ ၵူတ်ႇထတ်းႁိမ်းႁွမ်း ဢိူင်ႇဝၢၼ်ႈၵဝ်ႇ ၸႄႈဝဵင်းမိူင်း ၸႄႈတွၼ်ႈၵၢၼ်ႇၸၼပူႇရီႇ ႁဵတ်းၸိူင်ႉၼႆၶႃႈ။ ယွၼ်ႉပိူဝ်ႈဝႃႈ ငဝ်းလၢႆးတၢင်းပွတ်းတွၼ်ႈ မိူင်းႁူမ်ႈတုမ်မျၢၼ်ႇမႃႇ ဢၼ်မီးႁိမ်းၸမ်လႅၼ်လိၼ်ၼၼ်ႉ မၼ်းပဵၼ်ပၢင်တိုၵ်းႁႅင်းဝႆႉ ၼႂ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈ သိုၵ်းယၢင်း KNLA ႁဵတ်းၸိူင်ႉၼႆဢေႃႈ။ ပိုၼ်ႉတီႈဢၼ်ပဵၼ်ပၢင်တိုၵ်းၸိူဝ်းၼၼ်ႉၼၼ်ႉၼႆႉ မၼ်းယၢၼ်ၵႆၵၼ်တင်းလႅၼ်လိၼ်မိူင်းထႆးၼႆႉ 10 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်းၼႆၶႃႈ။ ၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ဢၼ်ယူႇတၢင်းၾင်ႇမိူင်းႁူမ်ႈတုမ်ၼႆႉၼႆႉၵေႃႈ မႆႈၸႂ်လွင်ႈႁူမ်ႇလူမ်ႈ ႁဵတ်းၼႆႁႅဝ်ၵေႃႈ မႃးယူႇသွၼ်ႈသဝ်းဝႆႉ ႁိမ်းလႅၼ်လိၼ် ႁဵတ်းၼႆၶႃႈဢေႃႈ။ ႁႄႉလႄႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ဝၢင်းၽႅၼ်ဝႆႉ ပိူဝ်ႈတႃႇတေၸွႆႈထႅမ်ပိူင်ၵူၼ်းတေႃႇၵူၼ်း ၸွႆႈထႅမ်ၵၼ်ယူႇဝႃႈၼႆၶႃႈ။ ပိုၼ်ႉတီႈဢၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁၢင်ႈႁႅၼ်းဝႆႉၼၼ်ႉတႄႉၵေႃႈ တေမီးယူႇလၢႆတီႈၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈႁူင်းႁဵၼ်းဝၢၼ်ႈႁူၺ်ႈၼမ်ႉၶၢဝ် ပေႃးယဝ်ႉၵေႃႈ ႁွင်ႈပၢင်ၵုမ် ၵႂၢမ်းထႆးတႄႉၵေႃႈ တေႁွင်ႉဝႃႈ หอประชุมหมู่บ้าน โพน้ำร้อน ၼႆၶႃႈ။ လိူဝ်သေၼၼ်ႉၵေႃႈ တီႈ โครงการชลประทานอ่างเก็บน้ำห้วยลำทราย ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵေႃႈႁၢင်ႈႁႅၼ်းဝႆႉ ပိုၼ်ႉတီႈႁဵတ်းၼႆ မိူဝ်ႈလဵဝ်တႄႉၵေႃႈ ၵူၼ်းဝၢၼ်ႈၶဝ်ၼႆႉတႄႉၵေႃႈ ဢွၼ်ၵၼ်ပၢႆႈၽေးသေလႄႈ မႃးမီးဝႆႉယူႇတီႈ ၶဵတ်ႇလႅၼ်လိၼ် သဵၼ်ႈလႅၼ်လိၼ်ၼႆၶႃႈ။ ဢဝ်ၵေႃႈ ဢမ်ႇပႆႇလႆႈၶဝ်ႈမႃးၼႂ်းလႅၼ်ထႆးၵမ်းသိုဝ်ႈ ႁဵတ်းၸိူင်ႉၼႆၼေႃႈ။ ၵေႃႈပႂ်ႉတူၺ်းငဝ်းလၢႆးမၼ်းထႅင်ႈၵွၼ်ႇ သင်ၸိူဝ်ႉၼင်ႇဝႃႈ ငဝ်းလၢႆးမၼ်းတိူဝ်းႁႅင်းမႃးၼႆၵေႃႈ ဢၼ်တၢင်းၾၢႆႇၽူႈမီးပုၼ်ႈၽွၼ်း တၢင်းၾင်ႇမိူင်းထႆးၵေႃႈ ႁၢင်ႈႁႅၼ်းဝႆႉပိုၼ်ႉတီႈ ၸိူင်ႉၼင်ႇဝႃႈၼၼ်ႉၶႃႈၼေႃႈ ပိူဝ်ႈတႃႇၸွႆႈထႅမ်ၵၼ် ၵူၼ်းတေႃႇၵူၼ်းၸွႆႈထႅမ်ၵၼ် ၼႆၼၼ်ႉၶႃႈဢေႃႈ။ မိူဝ်ႈဝႃးၼႆႉၶႃႈၼႃႇ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ ဢဝ်တၢင်းႁိူဝ်းမိၼ်သေ မႃးပွႆႇမၢၵ်ႇတီႈဝၢၼ်ႈထီးၶီး ႁၢင်ႇၵႆၵၼ်တင်းလႅၼ်လိၼ် တီႈဝၢၼ်ႈၽူးၼမ်ႉရွၼ်ႉၼႆႉ မွၵ်ႈ 10 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်း။ ဢၼ်မႃးပွႆႇၼႆႉၵေႃႈ မၢၵ်ႇမွၵ်ႈ 10 လုၵ်ႈၸိူဝ်းၼႆႉၶႃႈ သေလႄႈ မီးသဵင်ဢၼ်ယိုဝ်းတေႃႇသူႈၵၼ်ၼႆႉ သမ်ႉပေႃးပၼ်းလူင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၼႆၶႃႈ ပီႈၼွင်ႉႁဝ်း။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ တီႈဝဵင်းသီႇပေႃႉဢိတ်းၼိုင်ႈၶႃႈ။ တီႈသီႇပေႃႉၼႆႉၶႃႈ လုၵ်ႈၸၢႆးမဝ်းယႃႈသေၵေႃႈ ႁဵတ်းႁၢႆႉၶိုၼ်းမႄႈၸဝ်ႈၵဝ်ႇၼႆၶႃႈဢေႃႈ။ ၸၢႆးၵေႃႉၼိုင်ႈၶႃႈ ယူႇဝၢၼ်ႈတူင်ႈၸၢင်ႉ ယူႇဝၢၼ်ႈတူင်ႈၸၢင်ႉ ၸႄႈဝဵင်းသီႇပေႃႉ ၸႂ်ႉတိုဝ်းယႃႈမဝ်းၵမ်လူၼ်ႉလိူဝ်သေ လႆႈဢဝ်လုၵ်ႈသဵင်ႈသၢႆၸႂ်ၶိုၼ်းမႄႈတူဝ်ၸဝ်ႈၵဝ်ႇဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 11 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 7 မူင်းၼၼ်ႉ ဢူးငဵင်းၶျၢၼ်းဢွင်ႇ ဢႃႇယုလႆႈ 33 ပီ ၸႂ်ႉတိုဝ်းယႃႈမဝ်းၵမ်တင်းၼမ်သေ ၽွင်းမၼ်းတိုၵ်ႉလၵ်ႉဢဝ်ငိုၼ်းၶမ်းတီႈၼႂ်းႁိူၼ်းၶဝ်ၼၼ်ႉ ၵေႃႉပဵၼ်မႄႈမၼ်းၸၢႆး ႁၼ်ၵႂႃႇႁၼ်ၶႃႈၼေႃႈ။ မၼ်းၸၢႆးၵေႃႈ ၼႅတ်ႈဢဝ်သိူဝ်ႈၵႂႃႇႁတ်ႉ ဢၼ်တီႈၶေႃးမႄႈမၼ်းသေၵေႃႈ ဢဝ်ၵေႃႉၶူဝ်မႄႈမၼ်းၼႆႉ ဢီးလူမ်းၽတ်ႉသႂ်ႇၼိူဝ်လိၼ်ၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ႁဵဝ်းလႄႈ မႄႈၶဝ်ၵေႃႈလႆႈမၢတ်ႇၸဵပ်းႁႅင်းသေ လႆႈလူႉသဵင်ႈသၢႆၸႂ်ၵႂႃႇ။ ဝၢႆးသေၼၼ်ႉၼႆႉၵေႃႈ ပဵၼ်ပေႃႈမၼ်းၸၢႆးၼႆႉၵေႃႈ လႆႈၵႂႃႇတိုင်ႇလၢတ်ႈတီႈႁူင်းပလိၵ်ႈႁၢၼ်ၶွင် TNLA ၶဝ်ၼႆၶႃႈ။ ၾၢႆႇ TNLA ၶဝ်ၼႆႉၵေႃႈ လႆႈၵႂႃႇတီႉၺွပ်းၵေႃႉပူၼ်ႉပႅၼ်တၢင်းၽိတ်းၼၼ်ႉသေ တေဢဝ်တၢင်းၽိတ်းၵႂႃႇဝႃႈၸိူင်ႉၼႆ။ ပူၼ်ႉမႃးမိူဝ်ႈဝၼ်းထီႉ 23 လိူၼ်ထူၼ်ႈ 2 ပီ 2025 ၼၼ်ႉၵေႃႈ မီးၸၢႆးၵေႃႉၼိုင်ႈ ယူႇဝၢၼ်ႈၸၢမ်ၽိူၵ်ႇ ၸႄႈဝဵင်းသီႇပေႃႉ လႆႈႁဵတ်းၶိုၼ်းၵူၼ်းၼႂ်းႁိူၼ်း လူႉသဵင်ႈသွင်ၵေႃႉ မၢတ်ႇၸဵပ်းသွင်ၵေႃႉဝႃႈၼႆၶႃႈ။ ၶႃႈ ၼႆႉၵေႃႈပဵၼ်ပိူင်ပဵၼ်တီႈဝဵင်းသီႇပေႃႉၼႆၶႃႈၼေႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းသွင်တွၼ်ႈသွင်ႁူဝ်ၼႆႉၼေႃႈ။ ၵမ်းၼႆႉတေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်း ဢၼ်သူင်ႇၶေႃႈၵႂၢမ်းမႃးတၢင်း YouTube ၼႆၶႃႈ။ တွၼ်ႈဢုပ်ႇဢူဝ်းၶႃႈၼႃႇ ဢၼ်ၼႆႉၵေႃႈ ယွၼ်းလၢတ်ႈၵွၼ်ႇ တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တူင်ႉတၵ်ႉမႃးလႆႈၶႃႈၼေႃႈ။ ၽႂ်လႂ်တီႈၶႂ်ႈမီးၵႂၢမ်းထၢမ် ၶႂ်ႈၽိူမ်ႉထႅမ်ၶေႃႈမုၼ်းလႄႈ ၸိူင်ႉၼႆ ပီႈၼွင်ႉၶႃႈ မၢင်ၵေႃႉၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈသူင်ႇႁႅင်းသႂ်ႇမွၵ်ႈႁွမ်ဢၢၼ်ႇၼႆ ပေႃးသူင်ႇမႃးၼႂ်းယူႇထုပ်ႉတႄႉ ဢၢၼ်ႇတႃႇသေႇယဝ်ႉၼႆၶႃႈ။ ပီႈၼွင်ႉၶႃႈ ၽိူမ်ႉထႅမ်မႃး ၸၢႆးၸိူင်းၼၼ်ႉ ၸိုဝ်ႈႁွင်ႉဝႃႈ ၸၢႆးၸွမ်ႁၢၼ်ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပီႈႁဝ်းၶႃႈ ထႅင်ႈၵေႃႉၼိုင်ႈ တႅမ်ႈမႃးဝႃႈ ၵူၼ်းငိူဝ်ႈၵူၺ်း ဢၼ်ယုမ်ႇၼမ်ႉထွတ်ႈမႅတ်ႈၼႆၶႃႈၼႃႇ။ ပေႃးဝႃႈမႃးတူၺ်းၼႂ်းတူင်ႇဝူင်းမၢင်တီႈၼႆႉ ၶဝ်ယုမ်ႇၼႃႇၶႃႈၼႃႇ။ ပေႃးဝႃႈၵႂႃႇတီႈထၢတ်ႈ တီႈလွႆ တီႈထမ်ႈ တီႈႁၢင်ႈလႄႈ ၸိူင်ႉၼႆလႄႈ ပေႃးႁၼ်ဝႃႈပဵၼ်ၼမ်ႉထွတ်ႈၼမ်ႉမႅတ်ႈၼႆၵေႃႈ တေဢဝ်မႃးၵူဝ်းၵႂၢႆႇ ဢဝ်မႃးမိူၼ်ၼင်ႇယႃႈၶတ်းၶတ်းၶိုၼ်းၶိုၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼၼ်ႉၼႃႇ ပေႃးတႃးတၢင်းၼွၵ်ႈတႄႉၵေႃႈ ဢမ်ႇတိူဝ်ႉၵႃႈႁိုဝ်ၼေႃႈ။ ပေႃးဝႃႈၵိၼ်ၼၼ်ႉၼေႃႈၶႃႈ မၼ်းၸၢင်ႈတိူဝ်ႉပၢႆးယူႇလီၼႆၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃး ၽီငရၢႆးမိူင်းတႂ်ႈလိၼ် မႃးပေႃႇၼႄမိူင်းၵူၼ်းႁဝ်းၶႃႈယူႇၼႆ။ ၼေႃႈ မၢင်ပွၵ်ႈၵေႃႈ သမ်ႉပေႃးၶႂ်ႈဝႃႈၼၼ်ယဝ်ႉၼႆ လီၵူဝ်လီၵႃႈၶႃႈၼႃႇ။ ပိူင်ပဵၼ်သၽႃႇဝၼႆႉၵေႃႈ ႁၢဝ်ႈၵျၢမ်းမႃးတိၵ်းတိၵ်းယဝ်ႉၼေႃႈ။ ထွမ်ႇယူႇတီႈၵဵင်းမႆႇ ၸိုဝ်ႈႁွင်ႉဝႃႈ ၸွမ်ႁၢၼ် ဢေႃႈၶႃႈ ယိၼ်းၸူမ်းၶႃႈ။ တီႈပီႈၼွင်ႉၶႃႈယူႇၼႆႉ ၸွင်ႇမႆႈၶႃႈႁႃႉ။ မႃးထႅင်ႈၶႃႈ ပီႈၸၢႆးဝိၼႆၶႃႈၼေႃႈ တႅမ်ႈမႃးဝႃႈ ၶႃႈတႄႉ ၵိုင်ႇတၼ်းၵူႈၵေႃႉယဝ်ႉ ပေႃးၶဝ်ႁၵ်ႉၼႆၶႃႈ။ ဢေႃႈၶႃႈ ႁၼ်ထိုင်ၸွမ်းယူႇၶႃႈၼႆၼေႃႈ။ မႃးထႅင်ႈၶႃႈ လိၼ်ပီႈၸၢႆးၶုၼ်မိူင်းၼႆၶႃႈၼေႃႈ တႅမ်ႈမႃးဝႃႈ လိၼ်ယွတ်ႇလူမ်ႇၼၼ်ႉ ပဵၼ်တီႈမိူင်းလႂ် ပဵၼ်တီႈမိူင်းထႆးၶႃႈဢေႃႈ ပဵၼ်တၢင်းမိူင်းထႆးၼႆၶႃႈ။ မႃးထႅင်ႈၶႃႈ ႁူႉၸၵ်းဢေႃႈ ယၢမ်ႈတူၺ်းၸိူင်းမၼ်းယူႇ ၼၼ်ႉယဝ်ႉၶႃႈၼေႃႈ မၼ်းၸၢႆးၼႆႉ ၸိုဝ်ႈသဵင်ယႂ်ႇၼႃႇၶႃႈလူးၼႃႇ။ တွၼ်ႈၼင်ႇၶႃႈၵေႃႈ ယၢမ်ႈတူၺ်းၸိူင်းမၼ်းၶႃႈဢေႃႈၼႃႇ။ သၢႆမွၵ်ႇႁွမ် ပဵၼ်ၵူၼ်းတီႈဢမ်ႇပေႃးတူၺ်းၸိူင်းၶႃႈၼႃႇ ၵူႈၵေႃႉၸွင်ႇယုမ်ႇၶႃႈ ဢမ်ႇပေႃးသူင်တူၺ်းၶႃႈ။ ၵမ်ႇၽႃႇၼႆႉ ၵမ်ႇၽႃႇ မႃးထႅင်ႈၶႃႈၼေႃႈ ပီႈၸၢႆးတႆးႁဝ်း တႅမ်ႈမႃးဝႃႈ ၵမ်ႇၽႃႇၼႆႉ ဢမ်ႇၸႂ်ႈႁႃႉ လၢဝ်ၼႆႉ ဢမ်ႇၸႂ်ႈၸိုဝ်ႈမၼ်း။ ဢေႃႈ မၼ်းမိူဝ်ႈလဵဝ်ၼႆႉ ပိူၼ်ႈႁၼ်လၢဝ် ႁႄႉၵေႃႈ မၼ်းလႅပ်ႈတေၸၢင်ႈပဵၼ်လုၵ်ႈမၼ်းလႆႈ ၼႂ်းဢၼႃႇၵၢတ်ႈ ၸိူင်ႉၼႆၶႃႈ။ မၼ်းမီးထၢတ်ႈမၢင်မဵဝ်းမဵဝ်း မိူၼ်ဢၼ်လုမ်ႈၾႃႉၵမ်ႇၽႃႇမီး ႁဵတ်းၼႆဢႃႈ။ ၵွပ်ႈပိူဝ်ႈဝႃႈ ၵူၼ်းတေလႆႈမီးထၢတ်ႈမီးႁၢင်ႈၶႃႈၼေႃႈ တႃႇတူဝ်မီးၸႂ် တေၸၢင်ႈယူႇသၢင်ႈသဝ်းလႆႈ ႁဵတ်းၼႆၼၼ်ႉၼႃႇၼေႃႈ။ ထွမ်ႇယူႇတီႈသႅၼ်ဝီၶႃႈ။ ဢေႃႈ မႂ်ႇသုင်ပီႈၼွင်ႉၶႃႈ တၢင်းသႅၼ်ဝီ ယိၼ်းၸူမ်းလီ တူင်ႉတၵ်ႉမႃးၶႃႈၼႃႇ။ မႃးထႅင်ႈၶႃႈ ပီႈၸၢႆးၶမ်းသႃႇ ပီႈၸၢႆးပီႈၼၢင်းၵေႃႈ ဢမ်ႇႁူႉဝႃႈ တႅမ်ႈမႃးဝႃႈ ဢဝ်မွၵ်ႇမၼ်းၵူဝ်ႈၵိၼ် ဢေႃႈ ဝၢၼ်ၵႄႈ ဝၢၼ်ၼႃႇၼေႃႈ ၶဝ်ႈၶူဝ်ႈၽၵ်းၸီႇလီႇ မွၵ်ႇၸီႇလီႇၵူဝ်ႈလႄႈ ၸိူဝ်းၼႆႉ ဢူဝ်ႈ ၽၵ်းတႆးႁိမ်းႁွမ်းႁိူၼ်းႁဝ်းၼႆႉ မၼ်းလီၵိၼ်ၼႃႇၶႃႈ ၵူႈၵေႃႉ ၵိၼ်ၵပ်းၼင်ပွင်ဢၼ်ၼိူဝ်ႉယွင်း ပေႃးဝႃႈၶႂ်ႈၵိၼ်ၵပ်းၼိူဝ်ႉၵပ်းႁၢင်ႈၵေႃႈၼေႃႈ ႁဵတ်းၸိူင်ႉၼႆ ၼင်ႇဝႃႈႁဝ်းဝႃႈ ၽၵ်းၵႅင်ၽၵ်းၸေႃးၼေႃႈ ပေႃးဝႃႈၶႂ်ႈၵိၼ်ပႃးၼိူဝ်ႉၵေႃႈပႃး ႁႄႉၼႆၵေႃႈ မၼ်းၵေႃႈ ဢူၺ်း ၵျေႃႇၼႃႇ ၵုမ်ႇထူၼ်ႈဢဝ်ဝႃႈ တၢင်းၵိၼ်လႆႈၼႃႇ။ ၶႃႈ ၵွပ်ႈပိူဝ်ႈၵူၼ်းယႃႉသၽႃႇဝဢွၼ်တၢင်း ဢေႃႈ ၸႂ်ႈယဝ်ႉ ၵူၼ်းႁဝ်းၼႆႉ ၵႅၼ်ႇၼႃႇၼေႃႈ လူၺ်ႈပေၸႂ်ပေၶေႃး တေတူၺ်းလူး ဢၼ်ႁဵတ်းႁိူၼ်းတိုၵ်းလူင် လၢႆသိပ်းၸၼ်ႉ လၢႆပၢၵ်ႇၸၼ်ႉ ၼၼ်ႉၼႃႇ မၼ်းပဵၼ်ၵႃႈႁိုဝ်ၼၼ်ႉၼႃႇၼေႃႈ။ ၵေႃႈယဝ်ႉၵေႃႈ မၼ်းၵေႃႈၼမ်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  ႁဵတ်းၸိူင်ႉၼႆ ၼင်လိၼ်မိူင်းမၼ်းၵေႃႈ ဢမ်ႇၶၢမ်ႇလႆႈဢႃႈၼေႃႈ မၢင်ပွၵ်ႈၼႆႉ။ မႃးထႅင်ႈၶႃႈ ႁွင်ႉဝႃႈ မွၵ်ႇၸလီႇၶႃႈ တူမ်ႈယဝ်ႉၵေႃႈၶိုၼ်းတမ် တူမ်ႈယဝ်ႉၵေႃႈၶိုၼ်းတမ်ႁႂ်ႈၵိၼ်ၼေႃႈ လီၵိၼ်ၼႃႇၶႃႈ။ ၽၵ်းတႆးႁဝ်း ၽၵ်းယိူဝ်ႈၼၢင်းၶဵဝ် ဢၼ်မီးၸွမ်းႁိူၼ်းႁဝ်းၶႃႈၼႆႉ မၼ်းမီးၵႃႈၶၼ်ၼႃႇၶႃႈၼႃႇ။ ၵူၺ်းၵႃႈ မၢင်ပွၵ်ႈႁဝ်းၵႆႉၵႂႃႇထၢင်ႇယႂ်ႇ ၽၵ်းတၢင်ႇတီႈတၢင်ႇမဵဝ်းႁဵတ်းၼႆၶႃႈၼေႃႈ။ ၽၵ်းယိူဝ်ႈၼၢင်းၶဵဝ်ၼႆႉ လမ်ႇ မၼ်းမီးၽွၼ်းလီၼႃႇမေႃႈ ပီႈၼွင်ႉၶႃႈ တူၺ်းလႄႈ မိူဝ်ႈၵူႈပွၵ်ႈ ပူႇမွၼ်ႇၼၢႆးယႃႈႁဝ်းၼႆႉ ပိူၼ်ႈဢႃႇယုယိုၼ်းယၢဝ်းၼႃႇလူး ယဝ်ႉၵေႃႈ ဢမ်ႇသူႈပဵၼ်သင်ဢႃႈၼႃႇ ၵွပ်ႈပိူဝ်ႈဝႃႈ ပိူၼ်ႈၵိၼ်ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇၶႃႈၶူဝ် ယဝ်ႉၵေႃႈ သမ်ႉပဵၼ်ဢၼ်ၽုၵ်ႇၵိၼ်ႁင်းၵူၺ်းၼၼ်ႉၼႃႇၼေႃႈ။ ပေႃးႁဝ်းၽုၵ်ႇႁင်းၵူၺ်းၼႆ ယႃႈဝႃႈသင်ဝႃႈ မၼ်းၵေႃႈဢမ်ႇပေႃးၼမ်ၼၼ်ႉၶႃႈၼႃႇ။ မႃးထႅင်ႈၶႃႈ ပီႈႁဝ်းတႅမ်ႈမႃး ၼႃႈႁႅင်ႈၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ သၢဝ်မၢၼ်ႈၵေႃႉၼိုင်ႈ ႁပ်ႉသွၼ်လိၵ်ႈသေၺႃးတီႈၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလွင်ႈယႂ်ႇၶႃႈၼႃႇ ၵေႃႈၶႂ်ႈႁႂ်ႈၾၢင်ႉၵၼ်ၼမ်ၼမ်ၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈထတ်းမူတ်းယဝ်ႉဢႃႈၼႃႇ ဢမ်ႇဝႃႈတေပဵၼ်ၼႃႈၵၢၼ်တၢင်းငၢၼ်းဢီႈသင်ၼၼ်ႉၼႃႇၼေႃႈ။ ႁႄႉလႄႈ မိူဝ်ႈလဵဝ်ၼႆႉ ပိူၼ်ႈဢွၵ်ႇပိူင် ပေႃႇလသီႇ ဝႃႈ ၵူၼ်းတီႈတေသွၼ်လိၵ်ႈၼႆႉ တေလႆႈမီးလၢႆႇသိၼ်ႇ တေလႆႈမီးဝႂ်ၶႂၢင်ႉ ႁႄႉၼႆၼေႃႈ။ မႃးထႅင်ႈၶႃႈ ပီႈႁဝ်းတႅမ်ႈမႃး မႃးၶႃႈလႄႈ ပီႈႁဝ်းပႆၶိုၼ်ႈၸွမ်းၵၼ်။ ဢလူဝ်း မိူဝ်ႈလဵဝ် သၢႆမွၵ်ႇႁွမ် ယူႇတီႈဢမေႇရိၵႃးၶႃႈဢေႃႈ။ ဢၼ်တႄႉမၼ်းၶႃႈၼႃႇ တေလၢတ်ႈၼႄ သၢႆမွၵ်ႇႁွမ်ၵေႃႈ ပႆၶိုၼ်ႈၼေႃႈ ပႆၶိုၼ်ႈၼႆႉ ပေႃးလၢတ်ႈၼႆ ပီႈၼွင်ႉၶႃႈ တေတူၵ်းၸႂ်ယူႇ။ ပႆၶိုၼ်ႈမႄႈသပိတ်ႈ ၵဵင်းမႆႇ လွႆသုထဵပ်ႈၼႆႉၶႃႈၼႃႇ ၶႃႈယၢမ်ႈပႆၶိုၼ်ႈၼႆႉ မွၵ်ႈ 10 ပွၵ်ႈ 10 ပီ။ ဢၼ်ပႆၶိုၼ်ႈႁေ ပႆလူင်းႁေၼႆႉ 5 ပီ မွၵ်ႈ 5 ပီၸိူဝ်းၼႆႉ ဢၼ်ပႆၶိုၼ်ႈသေလႄႈ ၵမ်းလူင်းမႃး ၶီႇလူတ်ႉလူင်းၼႆႉ သမ်ႉမွၵ်ႈ 5 ပီၸိူဝ်းၼႆႉၶႃႈၼႆႉ ႁူမ်ႈႁူမ်ႈၵေႃႈ မွၵ်ႈ 10 ပီၶႃႈ။ ပေႃးလၢတ်ႈၸိူင်ႉၼႆ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ တႅမ်ႈမႃးတူၺ်းၶႃႈလူးၼေႃႈ။ ဢလူဝ်း ပႆဝၼ်းၼၼ်ႉၼၼ်ႉၼႆၼေႃႈ။ ဢၼ်တႄႉပဵၼ်လွင်ႈတႄႉၼႃႇ။ ၵူဝ်ပွၵ်ႈတႄႉ ဢလူဝ်း ပေႃးထိုင်မႃးလိူၼ် 6 မူၼ်း ႁၢင်ႈႁႅၼ်းတူဝ်ဝႆႉဢဝ်ၼႃႇ မိူဝ်ႈလဵဝ်ၼႆႉ ပႆၶိုၼ်ႈႁႂ်ႈၼႆၼေႃႈ ၵျေႃႇဝႆႉၶႃႈၼႃႇ။ မိူဝ်ႈလဵဝ်တႄႉ ယူႇဢမေႇရိၵႃႇၶႃႈ ယူႇၵႆၼႃႇယဝ်ႉဝႃႈ။ ႁူမ်ႈသႃႇထု ဢၼုမေႃးထၼႃႇ ၸွမ်းပီႈၼွင်ႉႁဝ်းၶႃႈ တီႈၵဵင်းမႆႇ ဢၼ်တေပႆၶိုၼ်ႈၵူၺ်းယဝ်ႉၶႃႈ။ မႃးထႅင်ႈၶႃႈ ထုၵ်ႇမႅၼ်ႈယဝ်ႉၶႃႈ ၼႆၶႃႈ။ မႃးထႅင်ႈၶႃႈၼေႃႈ ယူႇတီႈမိူင်းလႃးသေ ပႂ်ႉထွမ်ႇပၼ်ႁႅင်းယူႇၶႃႈ လႆႈၸႂ်ၶၢဝ်ႇလၢၵ်ႇလၢႆးတႄႉ။ ဢေႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉၵေႃႈ မီးၶၢဝ်ႇလၢၵ်ႇလၢႆးယူႇလၢႆႁူဝ်ၶႃႈၼႃႇ။ ထွမ်ႇဝႆႉယူႇတီႈၵဵင်းမႆႇၶႃႈ ၼႆၼေႃႈ။ မႂ်ႇသုင်ၶႃႈ။ ယဝ်ႉၵေႃႈ ပီႈၼွင်ႉၶႃႈ မၢင်ၵေႃႉ လၢတ်ႈမႃးၼေႃႈ ဢူဝ်း တေၼုင်ႈသိၼ်ႈၶိုၼ်ႈၼႆႉ လႆႈယူႇႁႃႉဢေႈ ပႆၶိုၼ်ႈလွႆၼေႃႈ ပႆၶိုၼ်ႈလွႆၼႆႉ ၼုင်ႈသိၼ်ႈၼႆႉ တေလႆႈယူႇႁႃႉၼႆ။ တၢင်ႇၵေႃႉတႄႉ ဢမ်ႇႁူႉၼႃႇ တႄႉသုၼ်ႇတူဝ်ၶႃႈၼႆႉ ၶႃႈပႆ ၶႃႈၼုင်ႈသိၼ်ႈႁေ ပႆၶိုၼ်ႈၼႆႉ မွၵ်ႈၵႃႈႁိုဝ်ၼႆႉ မွၵ်ႈ 7 ပီၸိူင်ႉၼႆယူႇ ၼုင်ႈၶူဝ်းတႆးၼၼ်ႉၼႃႇ ၼုင်ႈသိၼ်ႈတႆး ၶူဝ်းတႆးၶိုၼ်ႈ လႅပ်ႈမွၵ်ႈၵႃႈၼၼ်ႉယူႇၶႃႈၼႃႇ။ မိူဝ်ႈဢွၼ်တၢင်းၼႆႉ သၢႆမွၵ်ႇၶမ်းၵေႃႈလႄႈ ၵေႃႈတေၸိူၵ်ႈၼုင်ႈၶူဝ်းတႆးၶႃႈၼႃႇ။ ပီႈၼွင်ႉၶႃႈ တေႁူႉၸၵ်းၶႃႈ ႁိုင်ၼႆႉ တေႁၼ်မႅၼ်ႈယူႇၼေႃႈ။ ၶႃႈ မွၵ်ႈၼႃႈၼၼ်ႉ ၵေႃႈဢမ်ႇပဵၼ်ႁၢင်ႈၼႃႇ။ ၼုင်ႈသိၼ်ႈႁေပႆ ၵေႃႈမၼ်းပဵၼ်ႁၢင်ႈၵူၺ်း။ ၼႆႉတႄႉၵေႃႈ ၶႂ်ႈဢၼ်သျႄးၼႄ ပေႃးတွၼ်ႈတွၼ်ႈၼိုင်ႈၼေႃႈ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇဢေႃႈၶႃႈ ယိၼ်းၸူမ်းၶႃႈ။ တွၼ်ႈၼႆႉၵေႃႈ ဢုပ်ႇဢူဝ်းၵၼ်ၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ ၼႆၼေႃႈ။ ႁဵတ်းၵိၼ်ၶဝ်ႈၶူဝ်ႈၽၵ်းၸေႇလီႇဢေႃႈ။ ဝၢၼ်ပဵၼ်ၸႂ်ၼေႃႈ မိူဝ်ႈလဵဝ်ၼႆႉ ၶႂ်ႈၵိၼ်ပဵၼ်ၸႂ်ဢေႃႈၼႆႉ ၶဝ်ႈၶူဝ်ႈၽၵ်းၸေႇလီႇၼေႃႈ။ မိူဝ်ႈၼႆႉ သၢႆမွၵ်ႇၶမ်းႁဵတ်းၵိၼ် ဢၼ်ၼႆႉ ၼိူဝ်ႉၵႆႇၶူဝ်ႈလေႃးႁဵပ်းႁွမ် ယဝ်ႉၵေႃႈသႂ်ႇၶိင်ႁေၼႆႉၼႃႇ ၶဝ်ႁွင်ႉဝႃႈ ၶိင်ၶူဝ်ႈၼႆႉၶႃႈ။ ၸွင်ႇပီႈၼွင်ႉၶႃႈ ယၢမ်ႈႁဵတ်းၵိၼ်ၼႆႉ ဢၼ်ၶႃႈတေသႂ်ႇမၢၵ်ႇၽိတ်ႉ မၢၵ်ႇၽိတ်ႉႁူဝ်ယႂ်ႇယႂ်ႇၼၼ်ႉၼႃႇ မၢၵ်ႇၽိတ်ႉႁူဝ်ယႂ်ႇယႂ်ႇႁေ ယဝ်ႉၵေႃႈသႂ်ႇၼိူဝ်ႉၵႆႇႁေ သႂ်ႇၶိင်ႁေ သႂ်ႇႁဵပ်းႁွမ်။ ဢၼ်တႄႉမၼ်းၼႆႉ သႂ်ႇႁဵပ်းႁူၼူၵေႃႈလႆႈၼေႃႈ ၵူၺ်းၵႃႈႁဝ်းတေသႂ်ႇႁဵပ်းႁွမ် သႂ်ႇႁဵပ်းႁွမ်ၵေႃႈလီၵိၼ်ယူႇၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၼႆၶႃႈဢေႃႈ။ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ ယိၼ်းလီယိၼ်းၸူမ်းၶႃႈ။ ပီႈသၢဝ်ႁဝ်း မူႇၸေႊ ပဵၼ်ႁိုဝ်ၽွင်ႈ ၸွင်ႇႁပ်ႉထွမ်ႇယူႇၶႃႈၼႆၼေႃႈ။ ပႅၵ်ႇၸႂ် ၸႂ်မွၵ်ႇႁွမ် ႁဵတ်းၶဝ်ႈႁဵတ်းၽၵ်းယဝ်ႉႁႃႉ မိူဝ်ႈလဵဝ်ၼႆၼေႃႈ။ ႁဵတ်းၶဝ်ႈႁဵတ်းၽၵ်းယဝ်ႉၶႃႈ မိူဝ်ႈလဵဝ်ၼႆၼေႃႈ။ မႃးထႅင်ႈၶႃႈ ၵဵင်းတုင် တေႁွင်ႉဝႃႈ ၽၵ်းၶီႈလဵၵ်းၶႃႈၼေႃႈ။ ဢေႃႈ မွၵ်ႇၶီႈလဵၵ်း မႆႉၶီႈလဵၵ်း ဢေႃႈ ၸႂ်ႈၶႃႈ ယိၼ်းၸူမ်းလီ ၽိူမ်ႉထႅမ်မႃးၶႃႈ ၽၵ်းၶီႈလဵၵ်းၼႆၼေႃႈ။ မိူဝ်ႈလဵဝ်ၵေႃႈ ႁဵတ်းၵိၼ်ၶဝ်ႈၽၵ်းႁင်းၵူၺ်းၶႃႈ။ ၵွပ်ႈပိူဝ်ႈဝႃႈ တၢင်းၼႆႉၼႆႉ ပေႃးဢမ်ႇႁဵတ်းၵိၼ်ႁင်းၵူၺ်းၵေႃႈ မၼ်းၽၵ်းၼႆႉ တေလႆႈဝႃႈၸိူင်ႉႁိုဝ် ႁဵတ်းၵိၼ်ႁင်းၵူၺ်းၵေႃႈ မီးတၢင်းသိူဝ်းယူႇတႄႉၶႃႈၼေႃႈ။ ၶႂ်ႈၵိၼ်သင်ၵေႃႈ ႁဵတ်းၵိၼ်ၶႃႈၼႃႇ။ ၽၵ်းၵၢတ်ႇၸေႃး ၽၵ်းၵၢတ်ႇၶူဝ်ႈ ယဝ်ႉၵေႃႈ ၽၵ်းၶၢမ်း လၢၵ်ႇလၢႆးၼႃႇ။ တၢင်းၼႆႉ ၽၵ်းၶၢမ်းသမ်ႉလိူင်ႇဝႃႈၼႆၼႃႇ။ ၽၵ်း သိုဝ်ႉမႃးၽၵ်းၶၢမ်း မိူဝ်ႈလဵဝ် ၽၵ်းၶၢမ်းၵေႃႈမီး ႁဵတ်းၼႆၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။